ၵႃးၶႄႉၶဵင်ႇၵၼ်ၼႆႉ မၼ်းယၢပ်ႇသေၵႃႈႁိုဝ် ပေႃးၵႂၢႆးၶႄႉၶဵင်ႇၵၼ်ၵေႃႈ ႁဝ်းမေႃဝႃႈ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈပႆၶဝ်ႈမႃးႁႃၼၢင်းသိူဝ်းမၼ်းသေ ထၢမ်ဝႃႈ ႁဝ်းဝႃႈတႄႉ သူတႄႉ ဢမ်ႇမီးသိူဝ်ႈၶူဝ်း တွၼ်ႈတႃႇတေႁေႃႈၵႃးၶႄႉၶဵင်ႇၵၼ်ၼၼ်ႉ။ ၵူၺ်းၵႃႈဝႃႈ ဢမ်ႇပဵၼ်သင် ႁဝ်းမီးသိူဝ်ႈၶူဝ်းဢၼ်ၼိုင်ႈ ႁဝ်းတေပၼ်သူၵေႃႈလႆႈယူႇၵႂႃႇ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈတီႈၼၢင်းသိူဝ်းမၼ်းၼၼ်ႉဝႃႈ ၶႂၢင်းပၼ်ဢိတ်းၼိုင်ႈၼႃႈ။ ႁဝ်းထၢင်ႇဝႃႈ သူဢမ်ႇၶဝ်ႈၸႂ်လွင်ႈႁေႃႈၵႃးၶႄႉၶဵင်ႇၵၼ်ၼႆႉ ႁဝ်းၵေႃႈဢမ်ႇလႆႈႁၢင်ႈႁႅၼ်းမႃး။ ၵူၺ်းၵႃႈ ယႃႇပေမႆႈၸႂ် မိူဝ်ႈမႃးၸွမ်းတၢင်းၼႆႉ လႆႈသိုဝ်ႉမႃးပၼ်သူဢၼ်ၼိုင်ႈယဝ်ႉဢိူဝ်ႈၼႃႈ။ မၼ်းၼၢင်းၵေႃႈ ပဵၼ်ဢၼ်ယိၼ်းၸူမ်းတႄႉၼင်ႇၵဝ်ႇ မိူဝ်ႈယၢမ်းၼင်ႇၼၼ်ၼၼ်ႉ။ ၼွင်ႉမၼ်းၸၢႆးၸင်ႇလၢတ်ႈဝႃႈ ပေႃႈလဵင်ႉႁဝ်း တၼ်းသိုဝ်ႉမိူဝ်ႈလႂ်ၶႃႈလႃႇၼၼ်ႉ။ ပေႃးသူမီးမေးမိူဝ်ႈလႂ် သူတေႁူႉၵူၺ်း။ ဢိူဝ်ႈ တႄႉၵေႃႈၼေႃႈ ပေႃႈလဵင်ႉႁဝ်းလၢတ်ႈၼႆၵေႃႈ ၸႂ်ႈယူႇၵေႃႈလႄႈ။ ၶၢဝ်းယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈလၢတ်ႈတီႈၼၢင်းသိူဝ်းမၼ်းၼၼ်ႉ ပေႃးၸိူင်ႉၼၼ်ၵေႃႈ ႁဝ်းဢမ်ႇဢၢၼ်းၼႃႇသူဝႃႈ ႁဝ်းတိုၼ်းပဵၼ်ၵူၼ်းၽဵင်ႇပဵင်းယူႇယဝ်ႉ။ ယဝ်ႉၵေႃႈ ၸင်ႇလၢတ်ႈဝႃႈ ၵူၼ်းတီႈဢၼ်သုမ်းၼၼ်ႉ တေလႆႈပၼ်ငိုၼ်းတႃႇ 50 လၢၼ်ႉၼႆယဝ်ႉ။ ယွၼ်ႉပိူဝ်ႈ ၽူႈယိင်းၵေႃႉၼႆႉ ထၢင်ႇလဵၵ်ႉတီႈၼိူဝ်ၼၢင်းသိူဝ်းမၼ်းၼႆႉ ထၢင်ႇဝႃႈ ၼၢင်းသိူဝ်းမၼ်း တေဢမ်ႇဢဝ်ပႄႉမၼ်းလႆႈၼႆ ၸင်ႇလႆႈယွမ်းတႃႉၸိူင်ႉၼၼ်။ မၼ်းႁိုဝ်တေမီးလွင်ႈယၢပ်ႇသင်လႃႇ ဢေႈ ၵႃႈၼၼ်ႉၼိုင်ႈၵူၺ်း။ ပေႃးၸိူင်ႉၵေႃႈ လႆႈဝႃႈ ၽွမ်ႉၸႂ်ၵၼ်ယဝ်ႉၼႃႇ ႁဝ်းတေၵႂႃႇလႆႈသိူဝ်ႈၶူဝ်းပႂ်ႉထႃႈသူယဝ်ႉဝႃႈ ပေႃးၼႆၵေႃႈ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈပႆဢွၵ်ႇၵႂႃႇဢွၼ်တၢင်းမၼ်းၼၼ်ႉသေ မိူဝ်ႈယၢမ်းၼင်ႇၼၼ် လုၵ်ႈၼွင်ႉၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ၽူႈယိင်းၵေႃႉၼႆႉ ၶႂ်ႈၵျၢမ်းဝႆႉတႄႉၶႃႈၼေႃႈ။ ဢိူဝ်ႈ ၵဝ်ၵေႃႈဝႃႈၼၼ်ၼႃႇမႃး။ ၵေႃႈၸင်ႇလႆႈမႃးလၢတ်ႈတီႈၼၢင်းသိူဝ်းမၼ်းဝႃႈ ပီႈၶႃႈ ဝႃႈၽူႈယိင်းၵေႃႉၼႆႉ ဢမ်ႇၸႂ်ႈၵူၼ်းလီသေၵႃႈႁိုဝ်ၼႆၵေႃႈ ၵူၺ်းၵႃႈ လွင်ႈႁေႃႈၵႃးၼႆႉတႄႉ ၶဝ်ၶႅၼ်ႇတႄႉၶႃႈဢေႃႈၼႃႇ။ ပီႈႁဝ်းဢမ်ႇမႆႈၸႂ်ၸွမ်းမေးၼၢင်းပီႈႁဝ်းသေဢိတ်းၶႃႈၼၼ်ႉ။ ႁဝ်းၸၢင်ႈတေမႆႈၸႂ်ဢီႈသင် ပေႉသုမ်းၼႆၼၼ်ႉတႄႉ ဢမ်ႇမီးလွင်ႈယၢပ်ႇသင်လူး။ ႁဝ်းမီးတၢင်းသိူဝ်းၵူၺ်းၵေႃႈ ပေႃးယဝ်ႉဝႃႈ ႁႄႉဝႃႈၼၼ်ႉ ၸၢႆးသိူဝ်းၵေႃႈ မေႃလၢတ်ႈၵႅင်ႈၵဝ်တီႈပိူၼ်ႈ။ ဢေႃႈ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းၵႂႃႇၵွၼ်ႇၶႃႈ ပေႃးၼႆၵေႃႈ။ ႁဵတ်းၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈပႆၶဝ်ႈၵႂႃႇတီႈၼႂ်းႁူင်းၼၼ်ႉ တႃႇတေၵႂႃႇလႆႈသိူဝ်ႈၶူဝ်းသေ မႃးၶႄႉၶဵင်ႇႁေႃႈၵႃးၵၼ်ၼၼ်ႉယူႇယဝ်ႉ။ တွၼ်ႈတႃႇၸၢႆးသိူဝ်းမၼ်းတႄႉ လႆႈသိူဝ်ႈၶူဝ်းယဝ်ႉတူဝ်ႈလီငၢမ်း။ မိူဝ်ႈယၢမ်းၼင်ႇၼၼ် တွၼ်ႈတႃႇၽူႈယိင်းၸႂ်မိူၵ်ႈၼၼ်ႉၵေႃႈ လႆႈသိူဝ်ႈၶူဝ်းယဝ်ႉတူဝ်ႈမိူၼ်ၵၼ်ၼင်ႇၵဝ်ႇ ၸင်ႇလႆႈပၢႆႈဢွၵ်ႇမႃးသေ ဢဝ်သတၢႆႇမၼ်းၵဝ်ႇ တင်းလဝ်း ၶႂ်ႈၸိုဝ်ႈၸႂ်ဝႆႉတႄႉၵဝ်ႇ ႁူဝ်ၼႃႈၼၼ်ႉဝႃႈၼႆ။ မူႇၸုမ်းၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ၼႅတ်ႈလုၵ်ႉမႃးတူၺ်းသေလၢတ်ႈဝႃႈ ဢူဝ်းႁူဝ်း လဝ်းတႄႉလူးဢႃႈ လဝ်းထဵင်ၵၼ်ပိူၼ်ႈဝႃႈၼႆ။ သိူဝ်ႈၶူဝ်းၼႆႉ ၵိုင်ႇလႅပ်ႈၵၼ်တင်းသူတႄႉၼႃႇ။ ၸႂ်ႈတႄႉႁႃႉ ယွၼ်ႉမၼ်းလႅပ်ႈႁဝ်းလႄႈ ႁဝ်းၸင်ႇသိုဝ်ႉမႃးဢိူဝ်ႈၼႆ။ ၸႂ်ႈယဝ်ႉဝႃႈ သူဢိူဝ်ႈ တၢင်းလင် ပေႃးတၼ်းၼူၵ်ႉယုင်းၶမ်းတေၵႃႈ ယၵ်ႉတူၺ်းၽၢႆႇၼႃႈ ပေႃးတၼ်းၼူၵ်ႉယုင်းၶမ်းတေမီးၼၼ်ႉဝႃႈၼႆ။ မိူဝ်ႈၽွင်းဢၼ်ၶဝ်တိုၵ်ႉယွင်ႈယေႃးသေ ဢုပ်ႇၵုမ်ၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ ယိင်းၵေႃႉၼႆႉ ႁၼ်ပိူၼ်ႈယွင်ႈယေႃးမၼ်းလႄႈ ၸၢႆးသိူဝ်းမၼ်း ဢမ်ႇတၵ်ႉဢီႈသင်လႄႈ ၸင်ႇလႆႈပႆၶဝ်ႈမႃးထၢမ်ဝႃႈ ၸွင်ႇႁဝ်းလဝ်းႁိုဝ်သူဝႃႈ တူၺ်းလူးလူး။ ပေႃးယၵ်ႉတူၺ်းတၢင်းတႂ်ႈတႄႉ ၶႂ်ႈလဝ်းဝႆႉၵေႃႈမႃး ၵမ်းပဵင်းမေးၼၢင်းၵဝ်ၵေႃႈ မေးၼၢင်းၵေႃႈ ၶႂ်ႈလဝ်းႁႂ်ႈမၼ်းထႅင်ႈၵႂႃႇၼၼ်ႉၼႆ တူၺ်းလူး သတၢႆႇပႄႇၸႂ်ၼႆႉ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈပၢႆႈဢွၵ်ႇမႃးသေ သမ်ႉၶႂ်ႈလဝ်းလိဝ်းဝႆႉတႄႉၵေႃႈ သင်ဝႃႈဢမ်ႇလဝ်းတႄႉ ပိူၼ်ႈၵေႃႈဢမ်ႇဢဝ်မႃးႁဵတ်းၼၢင်းသိူဝ်းၵေႃႈယူႇၼေႃႈ။ မၼ်းၵေႃႈပၢၵ်ႈပႅတ်ႈၽူႈယိင်းၵေႃႉၼႆႉ သမ်ႉပေႃးပိၼ်ႈတႃႁၢႆလူင်းၵႂႃႇၵမ်းၼႆႉ ႁိုဝ် မႂ်းၵေႃႈၼႆႉ မီးၼႂ်းသၢႆတႃႁႂ်ႈတႄႉၼၼ်ႉမႃး။ ဢူဝ်းႁူဝ်း သူသႂ်ႇသိူဝ်ႈၶူဝ်းၼႆႉယဝ်ႉ ႁၢင်ႈလီဝႃႈ ႁၢင်ႈလီယဝ်ႉၼႆႉ ယၵ်ႉတူၺ်းတၢင်းလင်ႁဝ်း တမ်းႁူႉၸၵ်းၵႂႃႇၼေႃႈ သမ်ႉႁၼ်ၼၢင်းတႄႉ။ ၽူႈယိင်းၵေႃႉၼႆႉၵေႃႈ ၸၢင်ႈတေႁဵတ်းၸိူင်ႉႁိုဝ်လႃႇၼေႃႈ၊ တၢင်းႁၢင်ႈလီဢမ်ႇပဵင်းပိူၼ်ႈၶႃႈလူးၼေႃႈ။ ၵႃႈလႆႈၸႂ်လမ်သႂ်ႇၵၢမ်ႇယူႇႁင်းၵေႃႉလဵဝ်မၼ်း ႁဵတ်းၼၼ်ႁဵဝ်ႉဢိူဝ်ႈ။ ႁဵတ်းၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈမႃးၶိုၼ်ႈၵႃးယဝ်ႉတူဝ်ႈလီငၢမ်း။ မိူဝ်ႈယၢမ်းၼင်ႇၼၼ် ၽူႈယိင်းၸႂ်မိူၵ်ႈၼၼ်ႉၵေႃႈ ၸင်ႇလၢတ်ႈတီႈၼၢင်းသိူဝ်းမၼ်းၼၼ်ႉဝႃႈ ၵူၼ်းဝၢၼ်ႈၼွၵ်ႈၸိူင်ႉၼင်ႇသူၼႆႉ ဝၼ်းမိူဝ်ႈၼႆႉ ႁဝ်းတေႁဵတ်းႁႂ်ႈသူလႆႈႁူႉၵူၺ်း။ ၸၼ်ႉထၢၼ်ႈႁဝ်းလႄႈတင်းသူၼႆႉ မၼ်းပႅၵ်ႇပိူင်ႈၵၼ်ၵႃႈႁိုဝ်ၼႆၼၼ်ႉ။ ၼၢင်းသိူဝ်းမၼ်းၸင်ႇဝႃႈ တီႈၼႆႈ မီးၽႂ်မီးႁဝ်းသွင်ၵေႃႉၵူၺ်း ပဵၼ်မႃးႁဵတ်းၵႅင်ႈလၢတ်ႈၸိူင်ႉၼႆထႅင်ႈယူႇယဝ်ႉလႃႈ။ ၵူၺ်းၵႃႈ ၽူဝ်ႁဝ်းတူၺ်းသူပ်းၵူၺ်းၵေႃႈႁူႉယဝ်ႉဢိူဝ်ႈ ဝႃႈသူလၢတ်ႈသင်ၼႆၼၼ်ႉ။ ပေႃးဝႃႈၶဝ်တူၺ်းတီႈၼႂ်းၵွင်ႈထၢႆႇ ဢၼ်ႁဝ်းၶႄႉၶဵင်ႇၵၼ်ၼႆႉသေ ႁၼ်သူပွင်ႉလႃႇႁဝ်းၼႆတႄႉ သုၵ်ႉသၵ်ႉမူတ်းလႃႈသူတႄႉ။ တႄႉၽူႈယိင်းၵေႃႉၼႆႉၵေႃႈ ဢမ်ႇႁႃလၢတ်ႈၵႂၢမ်းသင် ဢဝ်မၢၼ်ႇၵႃးၶိုၼ်ႈၵႂႃႇၵမ်းလဵဝ်ႁေ။ ပေႃးၸိူင်ႉၼၼ်ၵေႃႈ ၵဝ်ၶၢၼ်ႉလၢတ်ႈၼမ် ႁဝ်းမႃးႁေႃႈၵႃးၶႄႉၶဵင်ႇၵၼ်ၼႆတႄႉ တေလီမႃး။ ၼႆႉၵေႃႈ သႂ်ႇမၢၵ်ႇႁူဝ်လူတ်ႉၼႆႉၼႃႇ။ ႁဵတ်းၼႆၵေႃႈ ယဵပ်ႇပလိၵ်ႈၵႂႃႇၼႃႇ၊ ယဵပ်ႇပလိၵ်ႈၼႆႉ ဢမ်ႇၸႂ်ႈၵေႃႈ ယဵပ်ႇပလိၵ်ႈတႄႉ တေၵႂႃႇလႃႇၼေႃႈ။